လႅၼ်ႇ မိူင်းဢေႃႉသထရေးလီးယႃး ၶဝ်တေဢွၵ်ႇၶၢဝ်းတၢင်း တွၼ်ႈတႃႇတေၵႂႃႇဝၢင်းၶႆႇ။ ၶဝ်ဢွၵ်ႇၶၢဝ်းတၢင်းၼိုင်ႈပွၵ်ႈၼႆႉ တေမီး 50 လၢၼ်ႉတူဝ် 50 မီႇလီႇယၼ်ႇ ၵႂႃႇတီႈပွတ်းဝၼ်းတူၵ်းဢေႃႉသထရေးလီးယႃး တီႈၵုၼ်ၶရိတ်ႉသမၢတ်ႉ။ လင်လင်မႃးၼႆႉ တွၼ်ႈတႃႇတေဢမ်ႇပဵၼ်ၽေးတေႃႇပူၼႆလႄႈ လူင်ပွင်ၸိုင်ႈၶဝ်ႁဵတ်းၶူဝ်ၶၢမ်ႈတၢင်းပၼ်ပူ တွၼ်ႈတႃႇမိူဝ်ႈၵူၼ်းမိူင်းၵႂႃႇမႃး တေဢမ်ႇလႆႈႁေႃႈလူတ်ႉႁေႃႈၵႃး ယဵပ်ႇၺႃးၶဝ်။ မိူဝ်ႈပူဢွၵ်ႇၶၢဝ်းတၢင်း ယွၼ်ႉလႆႈၶၢမ်ႈသဵၼ်ႈတၢင်းလႄႈ လူတ်ႉၵႃးၵေႃႈယဵပ်ႇၶဝ်တၢႆၺႃးတင်းၼမ်တင်းလၢႆ။ လူင်ပွင်ၸိုင်ႈၶဝ်ၶိုၼ်းၵႄႈလိတ်ႈပၼ်ႁႃ ႁဵတ်းၶူဝ်ၶၢမ်ႈတၢင်းပၼ်ပူ။ သဵၼ်ႈတၢင်းမၢင်သဵၼ်ႈၵေႃႈ လႆႈပိၵ်ႉဝႆႉ မိူဝ်ႈၽွင်းပူၶၢမ်ႈတၢင်း။ ႁိမ်းၽင်ႇတၢင်းပဵၼ်တီႈၵေႃႈ လႆႈတပ်းဝႆႉ တွၼ်ႈတႃႇၶဝ်တေဢမ်ႇၶဝ်ႈမႃးတီႈၼႂ်းသဵၼ်ႈတၢင်း။ ပေႃးဢမ်ႇၸႂ်ႈၸိူင်ႉၼၼ် တီႈၼႂ်းဝၢၼ်ႈၼႄႇ တီႈၼႂ်းၵျူႇဝႃႇၸိူဝ်းၼႆႉ မီးပူၼမ်တႄႉတႄႉ။ မိူဝ်ႈပိူၼ်ႈပႆႇႁဵတ်းၶူဝ်ပၼ်ၶဝ်တႄႉ လႅပ်ႈၵၢင်တၢင်းပႃးၶႃႈယဝ်ႉၼႄႇ။ ပေႃးၶဝ်ၵႂႃႇထိုင်တီႈၵုၼ်ယဝ်ႉၵေႃႈ ၶဝ်တေၵႂႃႇသၼ်ႇၶႆႇၶဝ်တူၵ်းၼမ်ႉ။ ၼိုင်ႈတူဝ်ၼႆႉ ၶႆႇမၼ်းတေမီးယူႇမွၵ်ႈ 100,000 တူဝ်ၼႆၶႃႈ။ ၵူၺ်းၵႃႈ ယွၼ်ႉပိူဝ်ႈပႃၵိၼ်လႄႈသင် လွင်ႈၶွင်ႈၶမ်လၢႆလၢႆလွင်ႈ လုၵ်ႈၶဝ်ဢၼ်လွတ်ႈၼႆႉၵေႃႈ တေဢမ်ႇပေႃးၼမ်ၵႃႈႁိုဝ်ၼႆၶႃႈ။ ၼႂ်းၼိုင်ႈပီ ပူတေဢွၵ်ႇၶၢဝ်းတၢင်း ၼႂ်းလိူၼ်ဢွၵ်ႇထူဝ်ႇပႃႇ လႄႈတင်းလိူၼ်ၼူဝ်ႇဝႅမ်ႇပႃႇ လိူၼ်ထီႉ 10 လႄႈတင်းလိူၼ် 11 ဢင်းၵိတ်ႉ။ တူၺ်းၵွၼ်ႇၶႃႈလူး သမ်ႉပေႃးၶူၼ်ထုၺ်ယုၺ်ႇ ၸေးၵုၼ်ၸိူဝ်းၼႆႉ။ ပူလႅင်ၼႆႉ ယွၼ်ႉပိူဝ်ႈၼိူဝ်ႉမၼ်းဢေႇၼႆလႄႈ တၢင်းပုၼ်ႉၵေႃႈဢမ်ႇလႄႉၵၼ်ၵိၼ်ၼႆၶႃႈ။ ၵုၼ်ၶရိတ်ႉသမၢတ်ႉတီႈၼႆႈတႄႉ ၸဵမ်ၼိူဝ်သဵၼ်ႈတၢင်းၵႃး တႃႇတေဢမ်ႇယဵပ်ႇၺႃးၶဝ် လႆႈၸွႆႈဢၼ်ၵၼ်ပတ်းပူသေဢမ်ႇၵႃး ၶဝ်ၵေႃႈမီးၸႂ်ဢီးလူ ဢမ်ႇၶႂ်ႈႁႂ်ႈယဵပ်ႇၺႃးၵွၼ်ႇၶႃႈၼေႃႈ။ မၢင်ၸိူဝ်းတႄႉ ပူမိူဝ်းလႄႇထိုင်ႁိူၼ်းယဝ်ႉၶႃႈဢေႃႈၼႄႇ။ ပေႃးပဵၼ်ၶၢဝ်းပူမႃးဝၢင်းၶႆႇ ၵူၼ်းဢွၵ်ႇလႄႇ ဢမ်ႇၼၼ် ၼၵ်ႉထွင်ႈထဵဝ်ႈ ၸဵမ်ၵၢင်ဝၼ်းၵၢင်ၶမ်ႈ ဢွၼ်ၵၼ်မႃးလဵပ်ႈႁဵၼ်းတူၺ်း။ ဢၼ်ၼႆႉၵေႃႈ တေပဵၼ်ၶႆႇဢွၼ်ႇမၼ်းၶႃႈဢေႃႈ။ ၵေႃႈပဵၼ်မႄႈၼႆႉ ဢမ်ႇငၢႆႈၶႃႈၼႄႇ။ လုၵ်ႉပဵၼ်ၶၢဝ်းတၢင်းၵႆၵႆမႃးသေ သင်ဝႃႈတၢႆပွတ်းတၢင်းၵေႃႈယဝ်ႉ ၶဝ်ၼႆႉ တႃႇတေမႃးဝၢင်းၶႆႇၶဝ်ၼႆႉ။ ၶႃႈၵေႃႈယုမ်ႇယမ်ဝႃႈ ထႅင်ႈဢိတ်းၼိုင်ႈတႄႉၵေႃႈ ၶဝ်လႅပ်ႈတေမေႃႁေႃႈလူတ်ႉႁေႃႈၵႃးမႃးႁင်းၵူၺ်းယူႇ တႃႇတေထိုင်ဝႆးလိူဝ်သေၼႆႉဢိတ်းၼိုင်ႈ။ ပေႃးဝႃႈပူဢၼ်ၼႆႉမႃးမီးမိူင်းႁဝ်း ဝူၼ်ႉဝႃႈႁဝ်းတေႁဵတ်းၸိူင်ႉႁိုဝ်ၶႃႈၼႆႉ။ ၸင်ႇဢၢပ်ႈတေမီးၶူဝ်ပၼ်ၶဝ်ၶၢမ်ႈတၢင်း သမ်ႉပေႃးၶႅပ်းတၢပ်ႇၵၢပ်ႇလူင်ဝႆႉ။ ပေႃးၶဝ်မႃးႁွတ်ႈတီႈၵုၼ်ၼႆႉယဝ်ႉၵေႃႈ ၶွႆႈဢွင်ႇဢွတ်ႇဢႅင်ႇဢႅတ်ႇ မၢင်ၸိူဝ်းၵေႃႈတိုၵ်ႉဢၢပ်ႈလႅပ်ႈ လိုဝ်ႈႁိူဝ်ႉလိုဝ်ႈၸႂ် ၸိူဝ်းၶႂ်ႈဝၢင်းၶႆႇၼႃႇတႄႉၵေႃႈ ပုပ်ႉတူၵ်းၼမ်ႉၵႂႃႇၵမ်းလဵဝ်ၶႃႈ။ ပေႃးဝႃႈၵူၼ်းၵိူတ်ႇၼိုင်ႈပွၵ်ႈပဵၼ်သႅၼ်ၵေႃႉၸိူင်ႉၼႆတႄႉ ႁႃလဵင်ႉၵၼ်သမ်ႉပေႃးပၼ်ႇၽၼ်လူင်ၵႂႃႇၶႃႈၵေႃႈၼႄႇ။ ဢၼ်ၼႆႉၵေႃႈ တေပဵၼ်ၶႆႇဢွၼ်ႇမၼ်း ဢၼ်ပဵၼ်တူဝ်ဢွၵ်ႇမႃးၼႆႉ တင်းဝႃႈ ၼိုင်ႈတူဝ် 100,000 ၼႆႉ ဢမ်ႇၸပ်းမူတ်းၵွၼ်ႇၼႆၶႃႈဢေႃႈၼႄႇ။ တူဝ်လႅင်လႅင်ဢွၼ်ႇ ဢၼ်လုၵ်ႈဢွၼ်ႇဝၵ်ႉဢဵၼ်ၼႆႉၵေႃႈ ပဵၼ်ၶႆႇပူ ဢၼ်ပဵၼ်တူဝ်မၼ်းယဝ်ႉၶႃႈဢေႃႈ။ ၼိုင်ႈတူဝ်သမ်ႉ ဝၢင်းၶႆႇ 100,000 ဢွၵ်ႇတၢင်းၵႂႃႇဝၢင်းၶႆႇ ၼိုင်ႈပီသမ်ႉ တေမီးယူႇ 50 လၢၼ်ႉတူဝ်ပၢႆ။ ၵိုင်ႇၸိုဝ်ႈဝႃႈ ပူလႅင်ယဝ်ႉၶႃႈဝႃႈ လုၵ်ႈဢွၼ်ႇမၼ်းၵေႃႈ တင်းတိုၵ်ႉတူဝ်လဵၵ်ႉယူႇၵေႃႈ လႅင်လိတ်ႉ တူဝ်လဵၵ်ႉၶႃလဵၵ်ႉသေတႃႉၵေႃႈ လႅၼ်ႈဝႆးၵႄႈၶႃႈၼႄႇ။ လႅပ်ႈတေလူဝ်ႇဢွၵ်ႇတၢင်းၶိုၼ်းမိူဝ်းၸွမ်းမႄႈၶဝ်ၶႃႈယဝ်ႉ။ ဢေႃႈ ၸႂ်ႈၶႃႈ ၸိူဝ်းၼႆႉၵေႃႈ သမ်ႉပေႃးသၢႆၼၢင်းၼၢင်း ဢမ်ႇၸပ်းမူတ်း တင်းဝႃႈမိူၼ်ၼႆ ပေႃးၸပ်းမူတ်း တေမိူၼ်ႁိုဝ်ၵွၼ်ႇၶႃႈၼေႃႈ။ ပူၸိူဝ်းၼႆႉ ၶဝ်တေယူႇတီႈၼႂ်းထိူၼ်ႇ ယူႇတႂ်ႈၽိူဝ်မႆႉၽိူဝ်တွၵ်ႇ တၢင်းၵိၼ်ၶဝ်ၵေႃႈ တေပဵၼ်ၽိူဝ်မႆႉၽိူဝ်တွၵ်ႇၼႆၶႃႈဢေႃႈ။ ၼႂ်းၼႆႉတႄႉ ၶႃႈႁၼ်ဝႃႈ ဢမ်ႇဝႃႈၵူၼ်းလႃႈ တေႃႇၼင်ႇတူဝ်သတ်းဢွၼ်ႇ တႃႇတေၶၢမ်ႈတၢင်းသေ ဢမ်ႇပဵၼ်ၽေးတေႃႇၶဝ်ၼၼ်ႉ ပူဢွၼ်ႇၵေႃႈ ၶဝ်တင်းႁဵတ်းၶူဝ်ၶၢမ်ႈတၢင်းပၼ်ၶႃႈၼႄႇ။ ထူပ်းၵၼ်ၼႂ်းဝီႇတီႇဢူဝ်ႇႁူဝ်မႂ်ႇ လူၺ်ႈတၢင်းႁူႉမႂ်ႇၶႃႈ။ ၼူၼ်းၶမ်း လၢႆးသျူဝ်း။